မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ ၵၢၼ်မႅင်ႇၵုမ်ႇႁူဝ်ႁုပ်ႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ပီ 2023 ပီ 2024 ၵေႃႈပဵၼ်ဢၼ်ဢွၵ်ႇမႃးယဝ်ႉလီငၢမ်းလႄႈ မိူဝ်ႈၼႆႉ ၸုမ်းဢၼ်ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ပၼ်ႁႅင်းၼၼ်ႉ ယူႇၼႂ်းၵုမ်ႇႁူဝ်ႁုပ်ႈလႂ်ၽွင်ႈၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ တင်းသဵင်ႈတင်းမူတ်းၵေႃႈ လႆႈၶတ်းလိူၵ်ႈဢဝ်ၶဝ်ႈမႃး 32 ၸုမ်းၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၸုမ်းတီႈဢၼ်မႃးမိူင်းလဵဝ်ၵၼ်ၼၼ်ႉၵေႃႈ တေဢမ်ႇပႆႇၺႃးၵၼ် ၼႂ်းပၢင်ၶႄႉၶဵင်ႇပွၵ်ႈၼႆႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢႃႇသႄႇၼႄႇ မႅၼ်ႇသီးတီး လႄႈတင်း မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉ ယဝ်ႉၵေႃႈ ၼိဝ်းၶႃႇသႄႇၼၼ်ႉၵေႃႈ တေပႆႇၺႃးၵၼ် ၼႂ်းပၢင်ၶႄႉၶဵင်ႇပွၵ်ႈၼႆႉၼႆၶႃႈၼေႃႈ။ တင်းသဵင်ႈတင်းမူတ်းၵေႃႈ တေမႅင်ႇဝႆႉပဵၼ် ပႅတ်ႇၵရုပ်ႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ပႅတ်ႇႁူဝ်ႁုပ်ႈၼႆၶႃႈၼေႃႈ။ ၼိုင်ႈႁူဝ်ႁုပ်ႈၼၼ်ႉၵေႃႈ မီးယူႇသီႇၸုမ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈႁူဝ်ႁုပ်ႈထီႉၼိုင်ႈ ဢမ်ႇၼၼ်ၵေႃႈ ႁွင်ႉဝႃႈ ၵရုပ်ႉ A ၼႆၶႃႈၼေႃႈ။ ၼႂ်းၵရုပ်ႉ A ၼႆႉၵေႃႈ တေမီးတင်း ပၢႆးယၢၼ်ႇမိဝ်းၼိတ်ႉ ယဝ်ႉၵေႃႈ မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉ ယဝ်ႉၵေႃႈ ၶူဝ်ႇပဵၼ်ႁေႇၵဵၼ်ႇ ယဝ်ႉၵေႃႈ ၵႃႇလႃႇတႃႇသရေႇ ၼႆၶႃႈၼေႃႈ။ မႃးတေႃႇၵၼ်တီႈၵရုပ်ႉ B ၼၼ်ႉၵေႃႈ တေမီးတင်း သီႇဝီႇလႃႇ ဢႃႇသႄႇၼႄႇ PSV လႄႈတင်း ရႅၼ်း ၼႆၶႃႈဢေႃႈ။ ၼႂ်းၵရုပ်ႉ C ၼၼ်ႉၵေႃႈ တေမီးထႅင်ႈတင်း ၼႃႇပူဝ်ႇလီႇ ရီးယႄး မႅတ်ႉတရိတ်ႉ ယဝ်ႉၵေႃႈ ပရႃႇၵႃႇ ယဝ်ႉၵေႃႈ ယူႇၼီႇယၼ်ႇ ပႃႇလိၼ်ႇ ၼႆၶႃႈၼေႃႈ။ မႃးတေႃႇၵၼ်ၼႂ်းၵရုပ်ႉ D ၼၼ်ႉၵေႃႈ တေမီးထႅင်ႈတင်း ပႅၼ်ႇၾီႇၵႃႇ ဢိၼ်ႇတႃႇမီႇလၢၼ်ႇ လႄႈတင်း သၢဝ်းပုၵ်ႉ ယဝ်ႉၵေႃႈ ရီးယႄး သူဝ်ႇသီႇတၢတ်ႉ ၼႆၶႃႈဢေႃႈ။ မႃးတေႃႇၵၼ်ထႅင်ႈၼႂ်းၵရုပ်ႉ E ၼၼ်ႉၵေႃႈ တေမီးထႅင်ႈတင်း ပၢႆးယၢၼ်ႇၼွတ်ႉ ယဝ်ႉၵေႃႈ ဢႅတ်ႉတလႅတ်ႉတီႇၵူဝ်ႇ မႅတ်ႉတရိတ်ႉ ယဝ်ႉၵေႃႈ လႃႇသီႇယူဝ်ႇ ယဝ်ႉၵေႃႈ သႄႇတိၵ်ႉ ၼႆၶႃႈၼေႃႈ။ မႃးတေႃႇၵၼ်တီႈၵရုပ်ႉ F ၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်မိူင်းၶဝ် လႆႈတၢင်ႇၸိုဝ်ႈဝႆႉဝႃႈ ပဵၼ် ၵရုပ်ႉ ဢွပ်ႉတႅတ်ႉ ၼႆၶႃႈၼေႃႈ။ ပေႃးၵႂၢမ်းတႆးၼၼ်ႉၵေႃႈ ၶဝ်တေယွၼ်းႁွင်ႉဝႃႈ ပဵၼ်ၵရုပ်ႉမရၼ ၼႆၶႃႈၼေႃႈ။ ယွၼ်ႉသင်လႄႈ ႁွင်ႉဝႃႈ ၵရုပ်ႉမရၼ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းမီးတင်း PSG ယဝ်ႉၵေႃႈ တွတ်ႉမုၼ်ႉ AC မီႇလၢၼ်ႇ လႄႈတင်း ၼိဝ်းၶႃႇသႄႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ သီႇၸုမ်းၼႆႉၵေႃႈ ပဵၼ်ဢၼ်ၸုမ်းယႂ်ႇလႃႇလႃႇလႄႈ ပုၼ်ႈတႃႇတေၶတ်းလိူၵ်ႈ သွင်ၸုမ်းၶဝ်ႈႁွပ်ႈၵႂႃႇထႅင်ႈၼၼ်ႉၵေႃႈ လႆႈဝႃႈပဵၼ်ဢၼ်လမ်းယၢပ်ႇ ၼႆၶႃႈၼေႃႈ။ ၵမ်းၼႆႉ ၶႃႈမႃးတေႃႇၵၼ်တီႈ ၵရုပ်ႉ G ၽွင်ႈၼႆၶႃႈၼေႃႈ။ ၵေႃႈတေမီးတင်း မႅၼ်ႇၶျႅတ်ႉသတႃႇ သီးတီး ဢၼ်ပဵၼ်ထႅၼ်ႈၵဝ်ႇ မိူဝ်ႈပီပူၼ်ႉၼၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ၺႃးၵၼ်တင်း RB လၢႆႉသိၵ်ႉ ထႅင်ႈယဝ်ႉ ၼႆၶႃႈၼေႃႈ။ ယဝ်ႉၵေႃႈ သဝႄႇၼႃႇ သဝႅၼ်ႇတႃႇ လႄႈတင်း ယင်းပွႆး ၼႆၶႃႈဢေႃႈ။ မႃးတေႃႇၵၼ်တီႈ ၵရုပ်ႉၵမ်းလိုၼ်းသုတ်းၽွင်ႈ ၼႆၶႃႈၼေႃႈ။ ၵေႃႈပဵၼ်ၵရုပ်ႉ H ၼႆၶႃႈၼေႃႈ။ တေမီးတင်း ပႃႇသေႇလူဝ်ႇၼႃႇ ပေႃႇတူဝ်ႇ ယဝ်ႉၵေႃႈ သျၵ်ႉတႃႇ တူဝ်ႇၼႅတ်ႉ လႄႈတင်း ဢၼ်ႇဝိူတ်ႉ ၼႆၶႃႈဢေႃႈ။ ပွႆးၸႅၼ်ႇထီႉၼိုင်ႈၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 19 လိူၼ်ၼႆႉ ၼႆၶႃႈၼေႃႈ။ သွင်ၵူႈ ယဝ်ႉၵေႃႈ ဝၼ်းထီႉ 20 ၼၼ်ႉ မီးထႅင်ႈ 16 ၵူႈ လႄႈ ဝၼ်းထီႉ 21 ၼၼ်ႉၵေႃႈ တေမီးထႅင်ႈ 12 ၵူႈ ၼႆၶႃႈဢေႃႈ။ ၶၼ်ႈတွၼ်ႈ ၾၢႆႇၼႄႇ ႁိမ်ၵၼ်ၵွၵ်းသူးၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် တီႈဝၢင်းဝႅမ်ႇပลีႇ ၼႆၶႃႈၼေႃႈ။ တီႈမိူင်းဢိင်းၵလႅၼ်ႇၼၼ်ႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၸုမ်းယႂ်ႇ ၼႂ်းပရီးမီးယႃးလိၵ်ႈ ၶဝ်ႈထိုင်ၶၼ်ႈတွၼ်ႈ ၾၢႆႇၼႄႇ ႁိမ်ၵၼ်ၵွၵ်းသူးၼၼ်ႉၵေႃႈ တေလႆႈဝႃႈ ဢမ်ႇလႆႈၵႂႃႇၵႆယဝ်ႉ ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ဢႃႇသႄႇၼႄႇ မႅၼ်ႇသီးတီး လႄႈတင်း မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉ လႄႈတင်း ၼိဝ်းၶႃႇသႄႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ။ ၵေႃႈတေလႆႈဝႃႈ မီးၶၢဝ်းယၢမ်းႁွမ်ႁႅင်းဝႆႉ ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းဝႆႉ ၼႆၶႃႈၼေႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။